မႃးမီးတီႈလႂ်လႃႇ ဢမ်ႇႁၼ်သူသေပွၵ်ႈလႃႇ တၢင်ႉယၢၼ်းၼႆႉ ၼႆၶႃႈၼေႃႈ။ တၢင်ႉယၢၼ်းၼႆႉ မၼ်းဢမ်ႇၸႂ်ႈဝဵင်းလဵၵ်ႉလဵၵ်ႉၵူၺ်းၶႃႈ၊ ဝဵင်းမၼ်းၵေႃႈၵႂၢင်ႈ ၼႆၶႃႈၼႃႇ၊ မီးပဵၼ် 10 ပွၵ်ႉ ၵိဝ်ႇမၼ်းၵေႃႈၼမ် ၼႆၶႃႈၼႃႇ။ တွၼ်ႈတႃႇတေႁၼ်ၵၼ်ၼႆႉၵေႃႈ မၼ်းငၢႆႈငၢႆႈၶႃႈၼႃႇ။ ယဝ်ႉၵေႃႈ မိူဝ်ႈၵွၼ်ႇၼႆႉ တေမႃးမီးဝႄႉတီႈတၢင်ႉယၢၼ်းၼႆႉ တေမီးမွၵ်ႈ 2 ဝူင်ႈၸိူဝ်းၼႆႉၵူၺ်း ၼႆၶႃႈၼေႃႈ။ မိူဝ်ႈၼႆႉ ၾူၼ်တူၵ်းၵေႃႈ ဢမ်ႇလႆႈဢွၵ်ႇတၢင်းၼွၵ်ႈ ၼႆၶႃႈၼႃႇ။ ပေႃးဝႃႈ ၾႃႉလႅတ်ႇ ၾူၼ်ဢမ်ႇတူၵ်းၼႆတႄႉၵေႃႈ ၵမ်ႈၼမ်တႄႉ တေၵႂႃႇထၢႆႇတီႈလွၵ်းလိၼ် ဢမ်ႇၼၼ်ၵေႃႈ တီႈႁိူၼ်း ဢမ်ႇၼၼ်ၵေႃႈ ပႆလူင်းၵဵပ်းၶေႃႈမုၼ်း ၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် တီႈတၢင်ႉယၢၼ်း ၶႂ်ႈၶၢႆတီႈလိၼ်ၼႆၸိုင် ၵပ်းသိုပ်ႇတိတ်းတေႃႇမႃးလႆႈ တီႈၸုမ်းလိၼ်မႂ်ႇ မွၵ်ႇၵွၼ်ႇၶဝ်ၼႆႉလႆႈၶႃႈၼႃႇ။ ပဵတ်ႉ တိၵ်ႉတွၵ်ႉ ဢၼ်ၼႆႉၼႆၸိုင် တေပဵၼ်မွၵ်ႇၵွၼ်ႇၵေႃႉယိပ်း ၼႆၶႃႈၼေႃႈ။ သူင်ႇလိၵ်ႈၵေႃႈလႆႈ ဢမ်ႇၼၼ်ၵေႃႈ မၢႆၾူၼ်းမၼ်းၵေႃႈ ၶဵၼ်ဝႆႉတၢင်းၼိူဝ်ၼႆႉဢေႃႈၶႃႈၼႃႇ။ ထူဝ်းၾူၼ်းၵေႃႈလႆႈ ၼႆၶႃႈၼႃႇ။ ၶႂ်ႈၶၢႆႁႃႉ ဢမ်ႇၼၼ် ၶႂ်ႈသိုဝ်ႉ ၶႂ်ႈလႆႈၵဵပ်းႁွမ်လွၵ်းလိၼ်ဝႆႉၼႆၸိုင် ႁဝ်းၶႃႈတေမီးလွၵ်းလိၼ် ၵႃႈၶၼ်ၵူႈသႅၼ်းသႅၼ်း ၼႆၶႃႈၼေႃႈ။ တႄႇဢဝ် 70 သႅၼ် တေႃႇထိုင် ပၢၵ်ႇသႅၼ် ႁဵင်သႅၼ် မိုၼ်ႇသႅၼ် မီးၵူႈမဵဝ်း ၼႆၶႃႈၼေႃႈ။ ၶႂ်ႈလႆႈပွၵ်ႉလႂ် ႁဝ်းၶႃႈမီးဝႆႉလွၵ်းလိၼ်ၵူႈသႅၼ်းသႅၼ်း ၼႆၶႃႈၼႃႇ။ တၢင်ႇဝဵင်းၼႆႉ ႁဝ်းၶႃႈဢမ်ႇႁပ်ႉတၼ်း ၼႆၶႃႈၼေႃႈ။ မီးပီႈၼွင်ႉၶဝ်လၢႆလၢႆဝဵင်း တၵ်ႉထၢမ်မႃးဝႃႈ ပီႈၶႃႈ ၼွင်ႉဢိူၺ် ႁပ်ႉၶၢႆပၼ်တီႈလိၼ်ပီႈၶဝ်ၽွင်ႈၼႆ ဢမ်ႇၸႂ်ႈဝႃႈ ၵၢၼ်တီႈႁဝ်းၶၢႆပၼ်တီႈလိၼ်ၼႆႉ ဢမ်ႇမိူၼ်ႁဝ်းၶၢႆပၼ်ၽၵ်းယိူဝ်ႈၼၢင်းၶဵဝ် ဢမ်ႇမိူၼ်ၶၢႆၶူဝ်းၶွင်တၢင်ႇဢၼ် ၼႆၶႃႈၼႃႇ။ ႁဝ်းၶႃႈတေလႆႈ သင်ၸိူဝ်ႉဝႃႈ မီးလွၵ်းလိၼ်ၶႂ်ႈၶၢႆၼႆၸိုင် ႁဝ်းၶႃႈလူင်းတူၺ်းပိုၼ်ႉတီႈမၼ်းႁေ ၵဵပ်းၶေႃႈမုၼ်းမၼ်း တႅတ်ႈတႅတ်ႈတေႃးတေႃးယဝ်ႉႁေ ႁဝ်းၶႃႈၸင်ႇၵွႆႈႁပ်ႉၶၢႆပၼ် ၼႆၶႃႈၼႃႇ။ ၸွင်ႇမၼ်းမီးလွင်ႈသုၵ်ႉသၵ်ႉသင်ႁႃႉ ပေႃးဝႃႈႁဝ်းၶၢႆပၼ်ယဝ်ႉၼႆ ပေႃးဝႃႈဢမ်ႇၸႂ်ႈလွၵ်းလိၼ်ဢၼ်လီတမ်းၸႂ်ၼႆ ႁဝ်းၶႃႈဢမ်ႇဢဝ်မႃးတၢင်ႇၶၢႆပၼ် ၸိူင်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈႁပ်ႉၶၢႆပၼ်တီႈၼႂ်းဝဵင်းတၢင်ႉယၢၼ်းၼႆႉၵူၺ်း ၼႆၶႃႈ၊ ဢမ်ႇပႃးတၢင်ႇဝဵင်း ၼႆၶႃႈၼေႃႈ။